မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်း ႁွင်ႈပွႆႇသဵင် FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ထူပ်းၺႃးၵၼ်တင်းၶႃႈ ၸၢႆးဢွင်ႇထေး ထႅင်ႈဝၼ်းၼိုင်ႈၼႆၶႃႈ။ ၵူၺ်းၵႃႈ ထူပ်းၺႃးၵၼ်ၼႂ်းဝၼ်းမိူဝ်ႈၼႆႉၼႆၵေႃႈ မႅၼ်ႈသႂ်ႇဢၼ်တီႈႁဝ်းၶႃႈ ၶႃႈၸၢႆးဢွင်ႇ လႆႈဢတ်းသဵင်ဝႆႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇတူဝ်ႈတၼ်းမႃးၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၼႆၵေႃႈ မီးလွင်ႈတၢင်းဢၼ်တေလႆႈၵႂႃႇတၢင်ႇတီႈဢိတ်းဢွၼ်ႇၼိုင်ႈၼႆၶႃႈၼေႃႈ။ မီးထုရၼႃႈၵၢၼ်ဢိတ်းဢွၼ်ႇၼိုင်ႈ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ၶႃႈလႆႈဢတ်းသဵင်သေလႄႈ သူင်ႇမႃးတၢင်းႁွင်ႈပွႆႇသဵင်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ယွၼ်းၼွမ်းယႂ်ႇယႂ်ႇၼမ်ၼမ် ထိုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆၵေႃႈ ႁဝ်းၶႃႈၵေႃႈတေမႃးဢုပ်ႇၵၼ် ၼႂ်းႁူဝ်ၶေႃႈတြႃး ဢၼ်ႁွင်ႉၸိုဝ်ႈဝႃႈ ၵူၼ်းႁဝ်းၵွပ်ႈသင်လႄႈၵိူတ်ႇမႃးသေလႄႈ ႁႂ်ႈမေႃၵိူတ်ႇလႄႈ ႁႂ်ႈမေႃတၢႆၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈယုမ်ႇယမ်ဝႃႈ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် လၢႆၵေႃႉလၢႆၵူၼ်း ဢမ်ႇဝႃႈတေပဵၼ်သၢမ်ပၢၼ်ၸဵတ်းသႅၼ်းၼႆၶႃႈၼေႃႈ ၵေႃႈတေပႂ်ႉမုင်ႈမွင်းၵၼ်ယူႇၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးၸိူင်ႉႁိုဝ်ၼႆၵေႃႈ ႁဝ်းၶႃႈမႃးႁပ်ႉငိၼ်းထွမ်ႇၸွမ်းၵၼ်ၼႆၶႃႈၼေႃႈ။ ၶႃႈၸၢႆးဢွင်ႇထေးၼႆၵေႃႈ ၵူႈဝၼ်းသဝ်ၶႃႈ ၶၢဝ်းယၢမ်း 11 မူင်း တေႃႇပေႃးထိုင် ပၢႆမူင်း တီႈႁွင်ႈပွႆႇသဵင် FM 99 မႅပ်ႉရေႇတီႇဢူဝ်ႇ တီႈၼႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ဢတ်းသဵင်ဝႆႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မီးလွင်ႈတၢင်းၼႃႈၵၢၼ် တေၵႂႃႇတၢင်းၼွၵ်ႈဢိတ်းဢွၼ်ႇၼိုင်ႈ ဢမ်ႇတူဝ်ႈတၼ်းမႃးၸတ်းလၢႆးၵၢၼ်ၼႆၶႃႈၼေႃႈ။ ၵေႃႈယွၼ်းၼွမ်းထိုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ယႂ်ႇၼမ်ၼမ်ၼႆၶႃႈၼေႃႈ။ ထိုင်ဝႃႈၶႃႈတေဢတ်းသဵင်ဝႆႉၼႆၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ပႂ်ႉႁပ်ႉငိၼ်းထွမ်ႇတူၺ်းၼႆၶႃႈ။ လွင်ႈတၢင်းတေမီးလွင်ႈတၢင်းၸိူင်ႉႁိုဝ်သေလႄႈ ၵမ်းလိုၼ်းမႃးၼႆၵေႃႈ ၶႃႈတေဢဝ်ႁူဝ်ၶေႃႈထမ်ႇမတြႃး ဢၼ်တီႈၸဝ်ႈသင်ႇၶႃႇႁဝ်းၶႃႈ လႆႈႁေႃးဝႆႉလၢတ်ႈဝႆႉၼၼ်ႉၶႃႈၼႃႇၼေႃႈ။ ၵေႃႈၶႅၼ်းတေႃႈပႂ်ႉႁပ်ႉငိၼ်းထွမ်ႇၵၼ်ၵူႈၵေႃႉသေၵမ်းၼႆၶႃႈ။ သေလႄႈ ၵဵဝ်ႇၵပ်းလူၺ်ႈလွင်ႈၽဵင်းၵႂၢမ်းၼႆၵေႃႈ ၶႃႈၵေႃႈတေပိုတ်ႇၵႂႃႇ ပၼ်ၵႂႃႇယူႇၵမ်းတွၼ်ႈတွၼ်ႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈယွၼ်းသူးပၼ်ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ႁႂ်ႈပႂ်ႉႁပ်ႉငိၼ်းထွမ်ႇၵၼ်ၵႂႃႇသေၵမ်းၼႆၶႃႈ။ ဢေႃႈၶႃႈ။ ၵွပ်ႈသင်လႄႈ ၵူၼ်းႁဝ်းၸင်ႇၵိူတ်ႇမႃးၼႆ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းၵေႃႈတေမႃးသပ်းလႅင်းၼႄ ဢၢင်ႈဢိင်မႃးလူၺ်ႈတီႈၶေႃႈသင်ႇသွၼ်မုၼ်သႅင်ၶမ်းၽြႃးပဵၼ်ၸဝ်ႈ ဢၼ်လႆႈႁေႃးဝႆႉလၢတ်ႈဝႆႉသေဢမ်ႇၵႃး ၸွမ်းၼင်ႇဢၼ်ၸဝ်ႈႁဝ်းၶဝ်ပဵၼ်ၽူႈႁူႉၸႅင်ႈႁၼ်လႅင်းၼႂ်း 31 ၶူင်း ဢမ်ႇဝႃႈတေပဵၼ်မိူင်းၵူၼ်း မိူင်းၽီ မိူင်းသၢင် ႁူမ်ႈၵႂႃႇထိုင်မိူင်းငရၢႆး ဢသူႇရၵေႇ တိရိတ်ႉသၢၼ်ႇ ၸႃႉၵႂႃႇၸိူဝ်းၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၶႃႈ ဢၼ်ၵိူတ်ႇမႃးယူႇၼႂ်းၵမ်ႇၽႃႇလူင်ၼႆႉၼႆ မၢင်ၵေႃႉၵေႃႈဝႃႈ ပဵၼ်လွင်ႈမူၼ်ႈၵျေႃႇမူၼ်ႈသိူဝ်း ပဵၼ်လွင်ႈဢၼ်လီၵိူတ်ႇမႃး ၶိူဝ်းၶိူဝ်းယႂ်ႇယႂ်ႇၼႆၶႃႈ။ မၢင်ၵေႃႉၵေႃႈဝႃႈ ပဵၼ်လူၺ်ႈဝူတ်ႈလူၺ်ႈတၢမ်ႇႁိုဝ် ပဵၼ်လူၺ်ႈၵုသူဝ်ႇၵၢမ်ႇႁိုဝ်ၼႆ ၸွမ်းၼင်ႇၶေႃႈသပ်းလႅင်း ဢၼ်ၽြႃးပဵၼ်ၸဝ်ႈ ဢၼ်ၽီသၢင်သတ်းၵူၼ်းႁဝ်းၶႃႈၼပ်ႉယမ် လႆႈဝႃႈပဵၼ်သြႃႇသမႃး တင်းမူတ်းၼႆၵေႃႈဝႃႈၶႃႈဢေႃႈ။ ၵွပ်ႈပိူဝ်ႈၼၼ် မၼ်းၸဝ်ႈႁေႃးဝႆႉဝႃႈတႄႉ ဢမ်ႇဝႃႈတေပဵၼ်တူဝ်သတ်း ဢမ်ႇဝႃႈတေပဵၼ်တူဝ်ၵူၼ်း ပဵၼ်ၽီပဵၼ်သၢင် ၼႂ်း 31 ၶူင်း ဢၼ်တီႈလၢတ်ႈမႃးၼႆႉၼႆ ပေႃးမႃးတႅၵ်ႈတူၺ်းၼႆ တၢင်းမူၼ်ႈၵျေႃႇၼၼ်ႉတႄႉ မီးဢဝ်ဢိတ်းဢွၼ်ႇဢိတ်းဢီႈၵူၺ်း။ ၵူၺ်းၵႃႈ လွင်ႈတုၵ်ႉၶဝေႇတၼႃႇ ဢၼ်ဝႃႈၼၼ်ႉတႄႉ ၼမ်လိူဝ်တိူဝ်းတွၼ်း သမ်ႉပေႃးဢမ်ႇမီးသင်တႅၵ်ႈလႆႈၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၵူၼ်းႁဝ်းၶႃႈ ပေႃးဝႃႈၵိူတ်ႇမႃးၼႆၵေႃႈ ႁူႉၵႃႇပႃးတၢင်းတၢႆမႃးဢမ်ႇႁၢင်ႉၼႆၶႃႈဝႃႈၼႃႇ။ သေယဝ်ႉလႄႈ ပေႃးဝႃႈၵိူတ်ႇယဝ်ႉၼႆ လွင်ႈထဝ်ႈ လွင်ႈၵႄႇ လွင်ႈၸဵပ်း လွင်ႈပဵၼ် လွင်ႈတၢႆၼႆၵေႃႈ ဢၼ်ၼႆႉၵေႃႈ ၸပ်းမႃးၸွမ်းပဵၼ်သၽေႃးတြႃး ပဵၼ်သၽႃႇဝတြႃး ၵမ်းသိုဝ်ႈၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈၸင်ႇႁေႃးဝႆႉဝႃႈ ၵၢၼ်ၵိူတ်ႇၵေႃႈပဵၼ်တုၵ်ႉၶလူင်၊ ၵၢၼ်ထဝ်ႈၵေႃႈပဵၼ်တုၵ်ႉၶလူင်၊ ၵၢၼ်ပဵၼ်ၵၢၼ်တၢႆၼႆႉၵေႃႈ ပဵၼ်တုၵ်ႉၶလူင်ၶႃႈယဝ်ႉၼႆၶႃႈ။ သေဢမ်ႇၵႃး ပေႃးဝႃႈထူပ်းၺႃးလွင်ႈဢၼ်တီႈဢမ်ႇၵျိူၵ်ႈဢူၵ်းၵျိူၵ်ႈၸႂ် ဢၼ်ၼႆႉၵေႃႈပဵၼ်တုၵ်ႉၶလူင်။ ပေႃးဝႃႈထူပ်းၺႃးလွင်ႈဢၼ်တီႈလႆႈၽၢတ်ႇလိပ်းၽၢတ်ႇတၢႆၼႆၵေႃႈ ဢၼ်ၼႆႉၵေႃႈပဵၼ်တုၵ်ႉၶလူင်။ သင်ၸိူဝ်ႉဝႃႈထူပ်းၺႃးလွင်ႈဢၼ်တီႈၸပ်းပႅၼ်းႁၵ်ႉပႅင်းၵၼ်ၼႃႇလႄႈ လႆႈၽၢတ်ႇယၢၼ်ၵၼ်ၼႆၵေႃႈ ဢၼ်ၼႆႉၵေႃႈပဵၼ်တုၵ်ႉၶလူင်ၶႃႈယဝ်ႉ။ မၢင်ၸိူဝ်းမၢင်ၽဝ်ႇသမ်ႉ ၶႂ်ႈလႆႈၶႂ်ႈပဵၼ်လႄႈဢမ်ႇပဵၼ်ၼႆၵေႃႈ သမ်ႉပဵၼ်တုၵ်ႉၶလူင်ၼႆထႅင်ႈၶႃႈဢေႃႈ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၶႃႈ ဢၼ်ၵိူတ်ႇၵိူတ်ႇတၢႆတၢႆ ပၼ်ႇတူင်ႇၵၼ်ယူႇၶိူဝ်းၶိူဝ်းယႂ်ႇယႂ်ႇ ၼႂ်း 31 ၶူင်းဢၼ်ဝႃႈၼၼ်ႉ ယွၼ်ႉပိူဝ်ႈဢိင်ပိုင်ႈဢဝ်လူၺ်ႈ ၵုသူဝ်ႇၵၢမ်ႇၼႆၵေႃႈဝႃႈ၊ ယွၼ်ႉပိူဝ်ႈဢိင်ပိုင်ႈဢဝ်လူၺ်ႈ ဢၵုသူဝ်ႇၵၢမ်ႇၼႆၵေႃႈဝႃႈၶႃႈဢေႃႈ။ မိူၼ်ၸိူင်ႉႁိုဝ်ၶႃႈလႃႇ၊ ၵၢၼ်ၵုသူဝ်ႇဢၼ်ဝႃႈၼၼ်ႉၼႆ ပေႃးဝႃႈႁဵတ်းၼႆၵေႃႈ ႁူႉတၵ်းလႆႈၸၢမ်ႇ ၽွၼ်းလီဢၵျူဝ်းမၼ်း ထိုင်မိူင်းၽီမိူင်းသၢင်ၼၼ်ႉၶႃႈဢေႃႈ။ ၵူၺ်းၵႃႈ ဢၵုသူဝ်ႇဢၼ်ဝႃႈၼႆႉ ဢၼ်ၼႆႉၵေႃႈ တၵ်းတေလႆႈၶၢမ်ႇဢၵျူဝ်းမၼ်း ထိုင်ၵႂႃႇတီႈ မိူင်းငရၢႆး မိူင်းဢပႄႇ။ ယွၼ်ႉပိူဝ်ႈၼၼ်လႄႈ ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈၶွင်ႁဝ်းၶႃႈ ၸင်ႇလႆႈႁေႃးဝႆႉဝႃႈ ၼႂ်းလေႃးၵလူင်ၼႆႉ လိူဝ်သေတၢင်းတုၵ်ႉၶလူင်ၵူၺ်း ဢမ်ႇမီးဢီႈသင်ၵိူတ်ႇ၊ လိူဝ်သေတၢင်းတုၵ်ႉၶလူင်ၵူၺ်း ဢမ်ႇမီးဢီႈသင်ပေႃႇ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၶႃႈ ဢၼ်ၵိူတ်ႇမႃးထူပ်းၺႃးလွင်ႈမူၼ်ႈသိူဝ်း ၼႂ်းၸၢတ်ႈၼႆႉ ဢၼ်ဝႃႈၼၼ်ႉ ဢိင်ပိုင်ႈလူၺ်ႈ ၵုသူဝ်ႇၼႃးမုၼ် ဢၼ်ယၢမ်ႈႁဵတ်းဝႆႉမိူဝ်ႈၸၢတ်ႈၵွၼ်ႇလႄႈသင် ၸင်ႇလႆႈၵိူတ်ႇမႃးပဵၼ်ၵူၼ်း ဢၼ်မီးၵိၼ်မီးၸႂ်ႉ ဢၼ်မီးၽၢင်မီးႁၢင်ႈ ဢၼ်မီးႁၢင်ႈမီးၽၢင် ဢၼ်လီႁၵ်ႉလီပႅင်း ဢၼ်ပိူၼ်ႈၼပ်ႉယမ် ဢၼ်ပိူၼ်ႈယူႇသေႇၵူဝ်းၵႂၢႆႇၼႆၵေႃႈ ပိုင်ႈဢိင်ဢဝ်ၵုသူဝ်ႇၼႃးမုၼ် တင်းမူတ်းတင်းသဵင်ႈၼၼ်ႉၶႃႈယဝ်ႉ။ ပေႃးတေတႅၵ်ႈၼႄၼိူင်းၼႆၸိုင် မိူၼ်ၸိူင်ႉၼင်ႇ ၵူၼ်းႁဝ်းၶႃႈ ဢၼ်ၵိူတ်ႇမႃးၼႂ်းလေႃးၵလူင်ၼႆႉ ၵမ်ႈၽွင်ႈၵေႃႈတေႁၢင်ႈလီ ၵမ်ႈၽွင်ႈၵေႃႈတေႁၢင်ႈၸႃႉ ၵမ်ႈၽွင်ႈၵေႃႈလမ် ၵမ်ႈၽွင်ႈၵေႃႈၶၢဝ် ၵမ်ႈၽွင်ႈၵေႃႈမီးငိုၼ်းမီးၶမ်း ၵမ်ႈၽွင်ႈၵေႃႈယၢၵ်ႈယၢၼ်းၶၢၼ်ၸႂ် ၽၢၼ်ၽၢၼ်ၵွတ်ႇၵွတ်ႇ ၵမ်ႈၽွင်ႈၵေႃႈပဵၼ်ၵူၼ်းမီးႁၢင်ႈမီးၽၢင် ၵမ်ႈၽွင်ႈၵေႃႈပဵၼ်ၵူၼ်းတုၵ်ႉၶိတႃႉ လၵ်ႉၶၼႃႇဢမ်ႇတဵမ်ထူၼ်ႈ ၶိူင်ႈဢၢင်ႇၵႃႇယုပ်ႈယွမ်းၸိူဝ်းၼႆႉၵႂႃႇ။ ယွၼ်ႉပိူဝ်ႈဝႃႈ ဢိင်လူၺ်ႈၵုသူဝ်ႇၵၢမ်ႇ လႄႈတင်းဢၵုသူဝ်ႇၵၢမ်ႇ ဢၼ်ႁဵတ်းမႃးၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ တၢင်းၵျေႃႇလေႃးၵီႇဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈပဵၼ်တၢင်းၵျေႃႇဢၼ်ၸႅတ်ႈၸၢင်ႇ ဢမ်ႇၸႂ်ႈဝႃႈပဵၼ်တၢင်းၵျေႃႇဢၼ်မၼ်ႈၵိုမ်း။ ၵူၼ်းႁဝ်းၵမ်ႈပႃႈၼမ်ၵေႃႈ ဢွၼ်ၵၼ်ၶတ်းၸႂ် ၶေႉၶဵင်ႇၵၼ်ႁႃတၢင်းၵျေႃႇဢၼ်ၼႆႉ ႁႃငိုၼ်းႁႃၶမ်း ၼင်ႇႁိုဝ်ပေႃးတေမႃးသိုဝ်ႉဢဝ်တၢင်းၵျေႃႇ သႂ်ႇတူဝ်ၽႂ်ၸႂ်မၼ်းၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ် မၢင်ၸိူဝ်းမၢင်ၵေႃႉ ၵုမ်ႇမုင်ႉၵျေႃႇၸွမ်းလူၺ်ႈ ဢႃႇယုင်ႇၵႃႇမၵုင်ႇသေ လိုမ်းပႅတ်ႈ ၵၢၼ်တႃႇၼတၢင်းလီ ၵၢၼ်ႁဵတ်းၵုသူဝ်ႇၼႃးမုၼ်သေဢမ်ႇၵႃး ပေႃးဝႃႈထိုင်မႃး ၺႃးတၢင်းတုၵ်ႉၶယၢပ်ႇၽိုတ်ႇၼႆ မၢင်ၵေႃႉသမ်ႉပေႃးပဵၼ်ယွင်ႇပဵၼ်မႃႈ မၢင်ၵေႃႉသမ်ႉပေႃးၶႃႈတူဝ်တၢႆၼႆ ၸႃႉၵႂႃႇၸိူဝ်းၼႆႉၵေႃႈမီးၶႃႈဢေႃႈ။ တၢင်းၵျေႃႇတၢင်းၸႂ်ဢၼ်ဝႃႈၼၼ်ႉသမ်ႉ ပေႃးမႃးတႅတ်ႈတူၺ်းလီလီၼႆ ၵေႃႈလႆႈဝႃႈပဵၼ်ထမ်ႇမတြႃး ပၼ်လွင်ႈၵတ်းလွင်ႈယဵၼ် ဢမ်ႇလႆႈပိုင်ႈဢိင် ငိုၼ်းၶမ်းဢုၵ်ႉၸႃႇပိတ်ႉၸေးဢီႈသင်ၼႆ ဢၼ်ၼႆႉပဵၼ်သဵၼ်ႈတၢင်းၵတ်းယဵၼ်ဢၼ်ၸႅတ်ႈၸၢင်ႇၶႃႈဢေႃႈ။ ၼင်ႇႁိုဝ်ႁဝ်းပေႃးတေဢမ်ႇၶီငဝ်ၼႃႇဢလႃးပူၼ်ႉတီႈလႄႈသင် ႁႂ်ႈပေႃးပဵၼ်လွင်ႈယိူၼ်ႉၵၼ်ႈ လႄႈ ႁူႉၸွမ်းသၽႃႇဝဢၼ်တႄႉမၼ်းၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈထိုင်မႃးၶၢဝ်းယၢမ်းဢၼ်မီးယေႃးၵႃႇတၢင်းပဵၼ်ၶဝ်ႈမႃးထိုင်တူဝ်ၼႆသေတႃႉၵေႃႈ ပေႃးဝႃႈႁဝ်းယၢမ်ႈၽိုၵ်းဝႆႉတြႃးတီႈတူဝ်တီႈၸႂ်ၶွင်ၽႂ်ၶွင်မၼ်းၼႆၸိုင် မိူၼ်ၸိူင်ႉၼင်ႇထုၵ်ႇဝေႇတၼႃႇ လွင်ႈၸဵပ်းလွင်ႈၵႅၼ်ႇ လွင်ႈတၢင်းပဵၼ်ယေႃးၵႃႇၶဝ်ႈမႃးၸိမ်တူဝ်ၸိမ်ၶိင်းလႄႈသင်ၼႆ ႁဝ်းႁႃးထုၵ်ႇလီလႆႈ ၼင်ႈသမႃႇထိသေ ၶဝ်ႈၶျၢၼ်ႇပႅတ်ႈ ၼင်ႇႁိုဝ်ႁဝ်းပေႃးတေႁူႉၸွမ်းမၼ်းဝႃႈ ဢၼ်လႂ်ပဵၼ်ယုၵ်ႈပဵၼ်ၼၢမ်ႇ ဢၼ်လႂ်ပဵၼ်ဝေႇတၼႃႇသေလႄႈ တတ်းၶၢတ်ႇပႅတ်ႈမၼ်းၼႆ ႁဝ်းၵေႃႈတေဢမ်ႇလႆႈၶၢမ်ႇဝေႇတၼႃႇ ၸွမ်းၼင်ႇဢၼ်မၼ်းပဵၼ်ဝႆႉၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈတၢင်းတၢႆမႃးထိုင်ၼႆၵေႃႈ ႁဝ်းၵေႃႈတေလႆႈၵႂႃႇၵတ်းၵတ်းယဵၼ်ယဵၼ် လီလီငၢမ်းငၢမ်း ထိုင်တီႈၵတ်းယဵၼ် ထိုင်တီႈမျၢတ်ႈတီႈလီၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၵူႈၵေႃႉၵေႃႈ ထုၵ်ႇလီလႆႈၽိုၵ်းဝႆႉ လွင်ႈၵၢၼ်တၢႆၼႆၼၼ်ႉၶႃႈၼႃႇၼေႃႈ။ ၵၢၼ်ၽိုၵ်းတၢႆဢၼ်ဝႃႈၼၼ်ႉၼႆ ၵူၼ်းႁဝ်းၶႃႈၵူႈၵေႃႉ ႁူႉတၵ်းတေဢမ်ႇလွတ်ႈႁူဝ်ၽႂ်ၼႆၶႃႈ တၢင်းတၢႆၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈၶဝ်ႈၸႂ်ၼႂ်းထမ်ႇမတြႃးၼႆၵေႃႈ တေၶဝ်ႈၸႂ်ၼႂ်းလွင်ႈသၽႃႇဝဢၼ်ၼႆႉၵမ်းသိုဝ်ႈၼႆ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်ႁဝ်းၶႃႈပေႃးတေဢမ်ႇယူႇမဝ်ၵိၼ်မၢင် ႁဝ်းၵေႃႈထုၵ်ႇလီလႆႈၽိုၵ်းတူဝ်ၽိုၵ်းၸႂ်ႁဝ်းၶႃႈ ႁပ်ႉႁွင်းဝႆႉ။ ၸႂ်ႁဝ်းၶႃႈၵေႃႈထုၵ်ႇလီလႆႈမီးတီႈပိုင်ႈဢၼ်ၵတ်းယဵၼ်ဢၼ်ၸႅတ်ႈၸၢင်ႇ မိူၼ်ၼင်ႇၶေႃႈထမ်ႇမတြႃး ႁဝ်းၶႃႈၵေႃႈထုၵ်ႇလီလႆႈႁူႉၸၵ်း ပိူင်ပဵၼ်ၶွင်သၽႃႇဝၼႂ်းၵူၼ်းႁဝ်းၶႃႈ မိူၼ်ၸိူင်ႉၼင်ႇလွင်ႈဢၼ်ႁဝ်းၶႃႈတေလႆႈၽၢတ်ႇလႆႈယၢၼ်ၵၼ်။ ၵွပ်ႈပိူဝ်ႈၼၼ် မိူၼ်ၸိူင်ႉၼင်ႇ ပိူင်ပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ ဢၼ်ဝႃႈၼၼ်ႉ မၼ်းဢမ်ႇလွတ်ႈႁူဝ်ၽႂ်။ ႁဝ်းၵေႃႈထုၵ်ႇလီလႆႈၵိၼ်ယူႇၸွမ်းၼင်ႇပိူင်ပဵၼ်သၽႃႇဝ ဢမ်ႇမီးလွင်ႈလေႃးၽ ဢၼ်ပဵၼ်ငဝ်ႈႁၢၵ်ႈၶွင်တုၵ်ႉၶတင်းသဵင်ႈၼၼ်ႉၶႃႈဢေႃႈ။ မိူဝ်ႈတူဝ်ၶိင်းႁဝ်း ထူပ်းၺႃးယေႃးၵႃႇတၢင်းပဵၼ်ၶဝ်ႈမႃးၸိမ်ၼႆၸိုင် လွင်ႈဝေႇတၼႃႇတုၵ်ႉၶတင်းလူင်ၼႆၵေႃႈ ႁဝ်းၶႃႈၵေႃႈမီးလွၵ်းလၢႆးၵႄႈလိတ်ႈမၼ်းယူႇၶႃႈဢေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈထိုင်မႃး လွင်ႈၸဵပ်းလွင်ႈၵႅၼ်ႇလွင်ႈဝေႇတၼႃႇၶိုၼ်ႈမႃးၼႆၸိုင် ထုၵ်ႇလီလႆႈၸႂ်ႉသမႃႇထိ ပဵၼ်တူဝ်ၼမ်းသေယဝ်ႉလႄႈ ႁႂ်ႈပေႃးႁူႉၸၵ်းလွင်ႈဝိပသ်သၼႃႇ ႁႂ်ႈႁူႉၸၵ်းဝႃႈ ဢၼ်လႂ်ပဵၼ်ယုၵ်ႈပဵၼ်ၼၢမ်ႇ ဢၼ်လႂ်ပဵၼ်တူဝ်ပဵၼ်ၸႂ်ၼႆ ပေႃးဝႃႈၸႅၵ်ႇၽႄလႆႈၸိူင်ႉၼၼ်ၼႆ တၢင်းတုၵ်ႉၶဝေႇတၼႃႇ ဢၼ်မီးၼႂ်းတူဝ်ႁဝ်းၵေႃႈ တေၶျေႃႉယွမ်းလူင်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ် ၵမ်းလိုၼ်းမၼ်း ထိုင်ဝႃႈႁဝ်းတေလႆႈသုမ်းဢသၢၵ်ႈသၢႆၸႂ်ၵႂႃႇၼႆသေတႃႉၵေႃႈ ပေႃးဝႃႈႁဝ်းႁဵတ်းသမႃႇထိ ၶဝ်ႈၶျၢၼ်ႇလႆႈၼႆၸိုင် ဢမ်ႇဝႃႈတေပဵၼ် လွင်ႈယုၵ်ႈၼၢမ်ႇၶၼ်ႇထႃႇ ပေႃးဝႃႈႁဝ်းၶဝ်ႈၸႂ်မၼ်းၸႅင်ႈလႅင်းယဝ်ႉၼႆၸိုင် ႁဝ်းၵေႃႈတေၵႂႃႇလူၺ်ႈ တၢင်းတၢႆဢၼ်ငၢႆႈငၢႆႈလူမ်လူမ် ဢမ်ႇလႆႈတၢႆႁုၵ်းတၢႆႁၢႆႉ ဢမ်ႇလႆႈတၢႆတဵၼ်ႈတဵၼ်ႈမႃႈမႃႈၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၶႃႈ ပေႃးဝႃႈမီးၵုသူဝ်ႇၼႃးမုၼ်ဝႆႉယဝ်ႉ ႁဵတ်းပႃႇရမီႇဝႆႉတဵမ်ထူၼ်ႈယဝ်ႉၼႆၸိုင် လွင်ႈတၢင်းတၢႆၼႆႉ ဢမ်ႇၸႂ်ႈပိူင်လူင်မၼ်းသေဢိတ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ၶေႃႈသင်ႇသွၼ်ထမ်ႇမတြႃးၶွင်ၽြႃးပဵၼ်ၸဝ်ႈပုတ်ႉထမုၼ်သႅင်ၶမ်းၽြႃးၶႃႈဢေႃႈ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၶႃႈ ဢၼ်ပိုင်ႈဢိင်ၵုင်ႇၶုၼ်းမုၼ်ငဝ်း ၽြႃး တြႃး သင်ႇၶႃႇ ပဵၼ်တီႈပိုင်ႈၵိူဝ်းလီၼႆ လႆႈဝႃႈတေၵႂႃႇထိုင်တီႈၵတ်းတီႈယဵၼ် ၼႂ်းၽဝၸၢတ်ႈၼႆႉလႄႈတင်းၸၢတ်ႈၼႃႈ ဢမ်ႇႁၢင်ႉၼၼ်ႉၶႃႈ။ ၵူၼ်းၵမ်ႈပႃႈၼမ်ၵေႃႈ ၵႆႉၵႆႉမီးၶေႃႈထၢမ်ထိုင်ဝႃႈ ႁဵတ်းသင်ၵူၼ်းဢၼ်တေၵိူတ်ႇမႃးၼႂ်းလေႃးၵမိူင်းၶူင်းၵၢင်လူင်ၼႆႉ ၵမ်ႈပႃႈၼမ် ဢမ်ႇမိူၼ်ၵၼ်။ ၵမ်ႈၽွင်ႈၵေႃႈႁၢင်ႈလီ ၵမ်ႈၽွင်ႈၵေႃႈႁၢင်ႈၸႃႉ ၵမ်ႈၽွင်ႈၵေႃႈမီးငိုၼ်းမီးၶမ်း ၵမ်ႈၽွင်ႈၵေႃႈယၢၵ်ႈၵိၼ်းၶၢၼ်ၸႂ် ၵွတ်ႇၵွတ်ႇၽၢၼ်ၽၢၼ်ၸိူဝ်းၼႆႉ ယွၼ်ႉပိူဝ်ႈဢီႈသင်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈၸိူဝ်းၼႆႉ ၽြႃးပဵၼ်ၸဝ်ႈၵေႃႈလႆႈႁေႃးဝႆႉဝႃႈ ဢိင်ပိုင်ႈဢဝ်လူၺ်ႈၵၢမ်ႇ ဢၼ်ႁဵတ်းဝႆႉႁင်းၽႂ်ႁင်းမၼ်းသေယဝ်ႉလႄႈ ၸင်ႇၵွႆႈမႃးပဵၼ်ၸိူင်ႉၼႆ ၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၵၢမ်ႇလီ ဢမ်ႇဝႃႈတေပဵၼ်ၵၢမ်ႇႁၢႆႉ ယူႇတီႈႁဝ်းႁႃးၸိူဝ်းၼႆႉ ႁဵတ်းပဵၼ်မႃးႁင်းၵူၺ်းၼႆၶႃႈ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၶႃႈ ဢၼ်ၵိူတ်ႇမႃးပဵၼ် ၶၢမ်ႇၸႃး ၸေးၸိမ်ႇၵေႃႈလီ ၶၢမ်ႇဝူတ်ႈၶၢမ်ႇတၢမ်ႇၵေႃႈယဝ်ႉၼႆ ပိုင်ႈဢိင်ဢဝ်တီႈၵၢမ်ႇတူဝ်ၼႆႉတူဝ်လဵဝ်သေယဝ်ႉလႄႈ ၸင်ႇၵွႆႈပဵၼ်မႃး ဝၼ်းမိူဝ်ႈၼႆႉၼၼ်ႉၶႃႈၼႃႇၼေႃႈ။ မၢင်ၸိူဝ်းမၢင်ၵေႃႉ ၵိူတ်ႇမႃးႁူမ်ႈပေႃႈႁူမ်ႈမႄႈလဵဝ်ၵၼ် ဢၵျၢင်ႉၸရိတ်ႉတၵေႃႈဢမ်ႇမိူၼ်ၵၼ်။ မၢင်ၸိူဝ်းမၢင်ၵေႃႉ လႆႈသွၼ်ႁဵၼ်းမႃး လူၺ်ႈသြႃႇသမႃးၵေႃႉလဵဝ်ၵၼ် ပၢႆးဝူၼ်ႉပၢႆးႁူႉၵေႃႈဢမ်ႇမိူၼ်ၵၼ်။ မၢင်ၸိူဝ်းမၢင်ၵေႃႉသမ်ႉ ၵိူတ်ႇမႃးၽွမ်ႉလူၺ်ႈဢုၵ်ႉၸႃႇၶူဝ်းၶွင်ငိုၼ်းၶမ်း ၽၢင်ႁၢင်ႈၼႃႈတႃႁၢင်ႈလီႁၢင်ႈလဝ်း မီးၺၢၼ်ႇပိင်ႇၺႃႇတဵမ်ထူၼ်ႈ။ မၢင်ၸိူဝ်းသမ်ႉ ၵိူတ်ႇမႃးပၢႆသေလိူဝ်ၵွတ်ႇၽၢၼ် သမ်ႉမီးယေႃးၵႃႇတၢင်းပဵၼ်သေဢမ်ႇၵႃး ယူႇၵိၼ်ၵေႃႈဢမ်ႇသၢင်ႇထုၵ်ႇ ၵွတ်ႇၵွတ်ႇၽၢၼ်ၽၢၼ် ႁႃၸဝ်ႉၵိၼ်ၶမ်ႈ ပေႃးၶႂ်ႈဢမ်ႇယူႇလႆႈၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ် လွင်ႈၸိူဝ်းၼႆႉ သင်ၸိူဝ်ႉဝႃႈ ၽူႈလႂ်ဢမ်ႇလႆႈလဵပ်ႈႁဵၼ်း ၼႂ်းၶေႃႈသင်ႇသွၼ်ထမ်ႇမတြႃးပုတ်ႉထသႃႇသၼႃႇၼႆၸိုင် ၵေႃႈတေဢမ်ႇပေႃးၶဝ်ႈၸႂ်လႆႈဝႃႈ ယွၼ်ႉပိူဝ်ႈသင်။ သင်ၸိူဝ်ႉဝႃႈ ၽႂ်လႂ်တီႈလႆႈႁဵၼ်းႁူႉ ၼႂ်းထမ်ႇမတြႃး ၶွင်ပုတ်ႉထသႃႇသၼႃႇၼႆၸိုင် ဢၼ်ၼႆႉတႄႉ တေမီးၶေႃႈတွပ်ႇမၼ်းဝႆႉဢမ်ႇႁၢင်ႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ၵွတ်ႇၵွတ်ႇၽၢၼ်ၽၢၼ် ယူႇၵေႃႈဢမ်ႇသႃႇ ၵိၼ်ၵေႃႈဢမ်ႇပျေႃႇ ၺၢၼ်ႇပိင်ႇၺႃႇသင်ၵေႃႈဢမ်ႇမီးၼႆ လွင်ႈၸိူဝ်းၼႆႉ သင်ၸိူဝ်ႉဝႃႈ ၽႂ်လႂ်လႆႈႁဵၼ်းႁူႉ ၵဵဝ်ႇၵပ်းလူၺ်ႈလွင်ႈပုတ်ႉထသႃႇသၼႃႇၼႆၸိုင် တေလႆႈႁူႉဝႃႈ လွင်ႈတၢင်းတင်းသဵင်ႈတင်းမူတ်းၼႆႉ လုၵ်ႉတီႈလႂ်မႃး ၵွပ်ႈသင်လႄႈပဵၼ်မႃး ႁဵတ်းသင်လႄႈသမ်ႉပႅၵ်ႇပိူင်ႈၵၼ်ၸိူင်ႉၼၼ်ၼႆ ပေႃးဝႃႈလဵပ်ႈႁဵၼ်းတူၺ်းၼႂ်းၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈၼႆၸိုင် တေလႆႈႁၼ်ၶေႃႈတွပ်ႇဝႆႉၸႅင်ႈၸႅင်ႈလႅင်းလႅင်းယူႇၶႃႈဢေႃႈ။ ဢၼ်ၼႆႉၵေႃႈ လုၵ်ႉတီႈၵၢမ်ႇၵုသူဝ်ႇလႄႈ ဢၵုသူဝ်ႇၵၢမ်ႇသေလႄႈ ၸင်ႇၵွႆႈပဵၼ်မႃးၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၶႃႈ ၵူၼ်းႁဝ်းၶႃႈ ႁႂ်ႈမေႃၵိူတ်ႇ ႁႂ်ႈမေႃတၢႆၼႆ ၽြႃးပဵၼ်ၸဝ်ႈၵေႃႈ လႆႈႁေႃးဝႆႉ သင်ႇဝႆႉ လၢတ်ႈဝႆႉယူႇၶႃႈဢေႃႈ။ ၵွပ်ႈပိူဝ်ႈၼၼ် ၼႂ်းထႃႇၼတီႈႁဝ်းၶႃႈပဵၼ်ၸၢဝ်းပုတ်ႉထသႃႇသၼႃႇၵေႃႉၼိုင်ႈၼႆလႄႈ ႁဝ်းၶႃႈၵေႃႈထုၵ်ႇလီလႆႈႁဵတ်းၸွမ်း ယၢင်ႈၸွမ်း ၼင်ႇသဵၼ်ႈတၢင်းဢၼ်ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈႁဝ်းၶႃႈ လႆႈဢွၼ်ႁဵတ်းဢွၼ်သၢင်ႈ ဢွၼ်ၼႄတူဝ်ယၢင်ႇဝႆႉလီလီငၢမ်းငၢမ်းၼၼ်ႉၶႃႈဢေႃႈ။ ၵွပ်ႈသင်လႄႈဝႃႈ ႁႂ်ႈမေႃၵိူတ်ႇ ႁႂ်ႈမေႃတၢႆၼႆၸိုင် ၵူၼ်းႁဝ်းၶႃႈ ပေႃးဝႃႈ ဢမ်ႇပႆႇလႆႈၸၢမ်ႇၸႃးၼိၵ်ႈပၢၼ်ႇဢၼ်ဝႃႈၼၼ်ႉၼႆ ႁူႉၵႃႈတၵ်းတေလႆႈၵိူတ်ႇတိၵ်းတိၵ်းၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈၼၼ် မိူဝ်ႈၽွင်းႁဝ်းဝႃႈ ႁဝ်းတေလႆႈၵိူတ်ႇယူႇၼႆသေတႃႉၵေႃႈ ၵၢၼ်လီၵုသူဝ်ႇ ၵၢမ်ႇၵုသူဝ်ႇ ဢၼ်ႁဝ်းၶႃႈထုၵ်ႇလီႁဵတ်းၼၼ်ႉ မီးၸိူင်ႉႁိုဝ်ၽွင်ႈၼႆ ၽြႃးပဵၼ်ၸဝ်ႈၵေႃႈလႆႈႁေႃးဝႆႉ လၢတ်ႈဝႆႉယူႇၶႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈႁူႉဝႃႈတေလႆႈၵိူတ်ႇယူႇၼႆၸိုင် ႁဝ်းၶႃႈၵေႃႈထုၵ်ႇလီလႆႈႁဵတ်းၵၢၼ် တႃႇၼ သီႇလ ၽႃႇဝၼႃႇ လွင်ႈၵၢၼ်လီတင်းသဵင်ႈတင်းလူင်ၼႆႉ ႁႂ်ႈမၼ်းတဵမ်ထူၼ်ႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈႁဝ်းႁဵတ်းၵၢၼ်လီၵုသူဝ်ႇၼႃးမုၼ်တဵမ်ထူၼ်ႈယဝ်ႉၼႆ လွင်ႈဢၼ်တီႈတေတၢႆဢၼ်ဝႃႈၼၼ်ႉၼႆ တိုၼ်းဝႃႈဢမ်ႇၵူဝ်ၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈဝႃႈ ႁူႉဝႃႈၵူၼ်းႁဝ်းၶႃႈၵူႈၵေႃႉ ၵိူတ်ႇမႃးယဝ်ႉ တိုၼ်းတေလႆႈထူပ်းတၢင်းတၢႆၼႆၶႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈတၢႆၵႂႃႇလူၺ်ႈၵၢၼ်လီၵုသူဝ်ႇၼႃးမုၼ်ဢၼ်ဝႃႈၼၼ်ႉတႄႉၵေႃႈ တိုၼ်းတေလႆႈၵိူတ်ႇၶိုၼ်းတီႈလီတီႈမျၢတ်ႈဢမ်ႇႁၢင်ႉၼႆၶႃႈၼေႃႈ။ တီႈဢမ်ႇသင်မၼ်း မိူင်းၵူၼ်းၵေႃႈလီ မိူင်းၽီၵေႃႈၶႅမ်ႉၼႆၶႃႈ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၶႃႈ ပေႃးဝႃႈႁႂ်ႈမေႃၵိူတ်ႇဢၼ်ဝႃႈၼၼ်ႉၼႆၵေႃႈ ယုမ်ႇယမ်ဝႃႈ တိုၼ်းတေလႆႈႁဵတ်းတၢင်းလီၵုသူဝ်ႇ ႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈၼၼ်ႉၶႃႈၼႃႇၼေႃႈ။ ဢၼ်တီႈဝႃႈမေႃတၢႆဢၼ်ဝႃႈၼႆႉသမ်ႉ ပွင်ႇဝႃႈၵူၼ်းႁဝ်းၶႃႈ မၢင်ၵေႃႉၵေႃႈတေဝႃႈ မၼ်းဢမ်ႇလိူၵ်ႈလႆႈလွင်ႈတၢင်းတၢႆၼႆၼႆၶႃႈဝႃႈ၊ မၼ်းဢမ်ႇႁူႉလႆႈဝၼ်းတၢႆၼႆၶႃႈဝႃႈ။ ၵွပ်ႈပိူဝ်ႈၼၼ် ထိုင်ဝႃႈႁဝ်းလိူၵ်ႈဢမ်ႇလႆႈ ဢမ်ႇႁူႉလႆႈဝၼ်းတၢႆၼႆသေတႃႉၵေႃႈ ၵူၺ်းၵႃႈ ၶေႃႈဢၼ်တီႈဝႃႈလိူၵ်ႈဢမ်ႇလႆႈဢၼ်ဝႃႈၼၼ်ႉၼႆႉ မၼ်းၵေႃႈတေလႆႈသၢၼ်ၶတ်းယူႇဢိတ်းဢိတ်းၼႆၶႃႈၼေႃႈ။ တေလႆႈဝႃႈႁိုဝ်ၶႃႈလႃႇ ၵွပ်ႈပိူဝ်ႈဝႃႈႁဝ်းၵိူတ်ႇမႃးပဵၼ်ၵူၼ်းၼိုင်ႈၸူဝ်ႈၼိုင်ႈၸၢတ်ႈဢၼ်ဝႃႈၼၼ်ႉၼႆႉ ၽြႃးပဵၼ်ၸဝ်ႈႁွင်ႉဝႃႈ ပဵၼ်သုၼ်ႇမၢၼ်တီႈလီတီႈသုတ်းယဝ်ႉၼႆၶႃႈၼေႃႈ။ ၵၢၼ်တီႈလႆႈမႃးပဵၼ်ၵူၼ်းၶႃႈၼႃႇ။ ၵူၺ်းၵႃႈပဵၼ်ၵူၼ်းယဝ်ႉၼႆ ၼင်ႇႁိုဝ်မၼ်းတေမၢၼ်လိူဝ်ၼၼ်ႉ သုၼ်ႇလိူဝ်ၼၼ်ႉထႅင်ႈၼႆ ယူႇတီႈတူဝ်ႁဝ်းၶႃႈတေၶတ်းၸႂ်ႁဵတ်းသၢင်ႈဢဝ်ႁင်းၽႂ်ႁင်းမၼ်းၼႆၶႃႈ။ ဢမ်ႇၸႂ်ႈဝႃႈတေမီးၽႂ်မႃးႁဵတ်းသၢင်ႈပၼ်ၶႃႈၼေႃႈ။ သဵၼ်ႈတၢင်းဢၼ်ႁဝ်းၶႃႈတေလႆႈလိူၵ်ႈပႆဢၼ်ဝႃႈၼၼ်ႉၵေႃႈ ယူႇတီႈတူဝ်ႁဝ်းၸႂ်ႁဝ်းတေလႆႈတမ်းဝၢင်း တေလႆႈတတ်းသိၼ်ၸႂ်ဢဝ်ႁင်းၵူၺ်းၼႆၶႃႈၼေႃႈ။ ဝႃႈႁဝ်းတေလိူၵ်ႈပႆၵႂႃႇသဵၼ်ႈတၢင်းလႂ် တေလိူၵ်ႈပႆၵႂႃႇသဵၼ်ႈတၢင်းဢၼ်ႁုၵ်ႉႁၢႆႉ ဢၼ်မိူၵ်ႈလိူင်ႇၶႃႈႁႃႉ ဢမ်ႇၼၼ်ၵေႃႈ တေလိူၵ်ႈပႆၵႂႃႇသဵၼ်ႈတၢင်းဢၼ်တီႈမီးၵုင်ႇမီးမုၼ် မီးသိၼ်မီးထမ်း မီးၵုသူဝ်ႇၼႃႇမုၼ်ႁႃႉၼႆ ဢၼ်ၼႆႉပဵၼ်တီႈတူဝ်ႁဝ်းၶႃႈလိူၵ်ႈဢဝ်ႁင်းၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁဝ်းၶႃႈလိူၵ်ႈဢဝ်ႁင်းၵူၺ်းယဝ်ႉၼႆ မိူၼ်ၸိူင်ႉၼင်ႇႁဝ်းလိူၵ်ႈသဵၼ်ႈတၢင်းပႆဢၼ်မီးမုၼ် မီးၵုသူဝ်ႇ မီးတႃႇၼ သီႇလ ၽႃႇဝၼႃႇၼႆလႄႈ ၵူၼ်းႁဝ်းၶႃႈ ပေႃးဝႃႈထိုင်မႃးတီႈတၢႆၵမ်းလိုၼ်းသုတ်းၼႆ ၵူၼ်းၵေႃႉဢၼ်မီးၵုသူဝ်ႇၼႃႇမုၼ်ယႂ်ႇဢၼ်ဝႃႈၼၼ်ႉၼႆႉ တေလႆႈတၢႆၵႂႃႇလူၺ်ႈၵတ်းၵတ်းယဵၼ်ယဵၼ် တေလႆႈတၢႆၵႂႃႇလူၺ်ႈငၢႆႈငၢႆႈလူမ်လူမ် ဢမ်ႇႁွင်ႉဢမ်ႇတဵၼ်ႈဢမ်ႇမႃႈ ဢမ်ႇႁွင်ႉႁွင်ႉသႅၼ်ႇသႅၼ်ႇ ဢမ်ႇတဵၼ်ႈတဵၼ်ႈမႃႈမႃႈ ဢမ်ႇသႅၼ်ႇသႅၼ်ႇႁႆႈႁႆႈ မိူၼ်ၸိူင်ႉၼင်ႇဢၼ်ႁဝ်းၶႃႈၵႆႉႁၼ်ၼၼ်ႉၶႃႈဢေႃႈ ၼေႃႈ။ ၵူၺ်းၵႃႈ ပေႃးဝႃႈပဵၼ်ၵူၼ်းဢၼ်မီးဝူတ်ႈဢပျၢတ်ႈတၢမ်ႇၼၵ်းၼၵ်းၼႃၼႃ ဢၼ်ယၢမ်ႈႁဵတ်းဝႆႉၼႆၸိုင် မိူဝ်ႈၽွင်းသၢႆၸႂ်ၶဝ်တေၶၢတ်ႇၼၼ်ႉၼႆၶႃႈၼေႃႈ ပီႈၼွင်ႉၶႃႈ ၶဝ်တေႁွင်ႉႁွင်ႉသႅၼ်ႇသႅၼ်ႇ တဵၼ်ႈတဵၼ်ႈႁႆႈႁႆႈမႃႈမႃႈ မီးလွင်ႈဢီႈသင်ဢၼ်ၶဝ်ယၢမ်ႈႁဵတ်းဝႆႉ ဝူတ်ႈဢပျၢတ်ႈၵမ်း မိူဝ်ႈၽဝၸၢတ်ႈပၢၼ်ၵူၼ်းၼၼ်ႉၼႆ မၼ်းတေမႃးပေႃႇမႃးၼႄ မိူဝ်ႈၽွင်းသၢႆၸႂ်ၶဝ်တေၶၢတ်ႇၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၽွင်းသၢႆၸႂ်တေၶၢတ်ႇ ဢသၢၵ်ႈတေမူတ်းၼၼ်ႉၼႆၸိုင် တေႁူႉလႆႈၵမ်းသိုဝ်ႈဝႃႈ ၵူၼ်းၵေႃႉလႂ်ႁဵတ်းၵုသူဝ်ႇၼႃႇမုၼ်မႃး ၵူၼ်းၵေႃႉလႂ်ႁဵတ်းဝူတ်ႈတၢမ်ႇဢပျၢတ်ႈမႃးၼႆ မၼ်းတေမႃးၼႄတွၼ်ႈတီႈဢသၢၵ်ႈသၢႆၸႂ်တေၶၢတ်ႇၼၼ်ႉၶႃႈဢေႃႈ ၼေႃႈ။ သင်ၸိူဝ်ႉဝႃႈ ဢမ်ႇတၼ်းတူၺ်းဢသၢၵ်ႈသၢႆၸႂ်ၵၼ်သေလႄႈ ၵိုင်ႉၵၢင်ႉလႆႈတၢႆၵႂႃႇၵမ်းလဵဝ်ၼႆၸိုင် ဢၼ်ၼၼ်ႉဢေႃႈၶႃႈ ၼေႃႈ ၵူၼ်းႁဝ်းၶႃႈ မၼ်းတေၵႂႃႇထိုင်ၸွမ်းလူၺ်ႈဢၼ်ႁဝ်းယၢမ်ႈႁဵတ်းဝႆႉ ၵုသူဝ်ႇၼႃႇမုၼ်ႁဝ်း ၵၢမ်ႇႁဝ်း ဢၼ်တီႈႁဝ်းႁဵတ်းသၢင်ႈဝႆႉ မိူဝ်ႈၽွင်းႁဝ်းမီးဢသၢၵ်ႈၼၼ်ႉၶႃႈဢေႃႈ။ ပုင်ႇတႅၵ်ႈမၼ်း မိူၼ်ၸိူင်ႉၼင်ႇ ႁဝ်းၶႃႈယၢမ်ႈႁဵတ်းဝႆႉ ၵုသူဝ်ႇၼႃႇမုၼ် လွင်ႈလူႇလွင်ႈတၢၼ်း လွင်ႈၵမ်သိၼ်ၽႃႇဝၼႃႇ ၸိူဝ်းၼႆႉၼႆၸိုင် သင်ၸိူဝ်ႉဝႃႈ ႁဝ်းလႆႈၶီႈၶႃႈၵိုင်ႉၵၢင်ႉတၢႆၵႂႃႇၼႆသေတႃႉၵေႃႈ ၵုသူဝ်ႇၼႃႇမုၼ်ႁဝ်းၼၼ်ႉဢေႃႈၶႃႈ တေဢွၼ်ႁဝ်းၶႃႈၵႂႃႇထိုင်တီႈလီတီႈငၢမ်း တေဢွၼ်ႁဝ်းၶႃႈၵႂႃႇၵိူတ်ႇၶိုၼ်းတီႈဢၼ်တီႈၵတ်းယဵၼ် မိူၼ်ၼင်ႇမိူင်းၵူၼ်းၵေႃႈ တေလႆႈမႃးၵိူတ်ႇတီႈ ၼႂ်းဢသၢင်ႈၵူၼ်းၸၼ်ႉသုင် ၵူၼ်းလီၵူၼ်းမျၢတ်ႈ ၵူၼ်းမီးငိုၼ်းမီးၶမ်း ၵူၼ်းမီးၺၢၼ်ႇ မီးႁၢင်ႈမီးၽၢင် ႁၢင်ႈလီႁၢင်ႈငၢမ်း ၸိူဝ်းၼၼ်ႉၶႃႈဢေႃႈ။ သင်ၸိူဝ်ႉဝႃႈပဵၼ်ၵူၼ်းမီးဝူတ်ႈဢပျၢတ်ႈ ဢၵုသူဝ်ႇၵၢမ်ႇ ႁဵတ်းဝႆႉလွင်ႈမိူၵ်ႈလွင်ႈလိူင်ႇတင်းၼမ်ၼႆၸိုင် မိူဝ်ႈၽွင်းတေတၢႆၼၼ်ႉၵေႃႈ သႅၼ်ႇသႅၼ်ႇႁွင်ႉႁွင်ႉ တဵၼ်ႈတဵၼ်ႈမႃႈမႃႈ သမ်ႉပေႃးလီၵူဝ်လီၵၢၵ်ႇၼႆ ဢၼ်ၼႆႉလႆႈဝႃႈတေၵႂႃႇထိုင်တီႈငရၢႆးဢမ်ႇႁၢင်ႉၼႆၶႃႈဝႃႈ။ သင်ၸိူဝ်ႉဝႃႈလႆႈၵိူတ်ႇမႃးၶိုၼ်းၼႆသေတႃႉၵေႃႈ ဢမ်ႇၸႂ်ႈဝႃႈတေၵိူတ်ႇမႃးပဵၼ်ၵူၼ်းလီယဝ်ႉၶႃႈၼေႃႈ။ တေၵိူတ်ႇမႃးၼႆၵေႃႈ ၼႂ်းၸိူဝ်ႉၶိူဝ်းၵူၼ်းဢၼ်တီႈတုၵ်ႉယၢၵ်ႈဢိုပ်းၽၢၼ်သေဢမ်ႇၵႃး တေၵိူတ်ႇမႃးပဵၼ်ၵူၼ်းဢႃႉၵူၼ်းဢိူၼ်ၵူၼ်းငိူဝ်ႈ ဢမ်ႇၼၼ်ၵေႃႈ ပေႃးႁၢႆႉၸႃႉသေၼၼ်ႉၼႆၸိုင် တေလႆႈၵႂႃႇၵိူတ်ႇပဵၼ်တူဝ်သတ်းတိရိတ်ႉသၢၼ်ႇ တင်းသဵင်ႈတင်းလူင်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉပဵၼ်လွင်ႈၵၢၼ်ႁႂ်ႈမေႃၵိူတ်ႇမေႃတၢႆၼႆၶႃႈ။ ၼႆႉပဵၼ်ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈႁဝ်းၶႃႈ ယၢမ်ႈႁေႃးဝႆႉလၢတ်ႈဝႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၶႃႈ ၽူႈမီးၺၢၼ်ႇပိင်ႇၺႃႇႁဝ်းၶႃႈ တင်းသဵင်ႈတင်းလူင်ၼႆႉ မိူဝ်ႈပႆႇတၢႆဢၼ်ဝႃႈၼၼ်ႉၼႆႉ ႁႂ်ႈႁဝ်းၶႃႈမေႃၸႂ်ႉၺၢၼ်ႇသေလႄႈ လိူၵ်ႈပႆသဵၼ်ႈတၢင်းဢၼ်ႁဝ်းၶႃႈတေပႆၵႂႃႇထႅင်ႈၼၼ်ႉၶႃႈဢေႃႈ။ ဢမ်ႇၸႂ်ႈဝႃႈမေႃလိူၵ်ႈသဵၼ်ႈတၢင်းဢၼ်ဝႃႈၼၼ်ႉၼႆႉ ႁႂ်ႈလိူၵ်ႈသဵၼ်ႈတၢင်းထုၸရိူၵ်ႈတင်းမူတ်းၼႆတႄႉၵေႃႈ ဝႃႈၶႃႈၼေႃႈ။ ၵေႃႈႁႂ်ႈပေႃးပဵၼ်ၼင်ႇသဵၼ်ႈတၢင်းဢၼ်ႁဝ်းၶႃႈတေပႆၵႂႃႇထိုင်တီႈၵတ်းယဵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ် ၵူၼ်းႁဝ်းၶႃႈ မိူဝ်ႈၽွင်းမီးဢသၢၵ်ႈသၢႆၸႂ်ယူႇၼႆႉၼႆ တေလီၵေႃႈယဝ်ႉ တေၸႃႉၵေႃႈယဝ်ႉၶႃႈ ပေႃးဝႃႈမီးၺၢၼ်ႇ ႁဝ်းၶႃႈမီးပၢႆးဝူၼ်ႉ ႁူႉႁၼ်ထိုင်လွင်ႈၼႆႉၼႆၸိုင် လွင်ႈၵၢၼ်ဝူတ်ႈဢပျတ်ႈတင်းသဵင်ႈၼႆႉၼႆ ႁဝ်းၶႃႈၵေႃႈထုၵ်ႇလီလႆႈ ပႄႇပၢၵ်ႈပႅတ်ႈ ဝႄႈတၢင်းမၼ်းပႅတ်ႈ ဢမ်ႇႁဵတ်းတၢင်းလူင်ၼၼ်ႉ လီသေပိူၼ်ႈၶႃႈဢေႃႈ ၼေႃႈ။ ႁဵတ်းႁိုဝ်လႄႈဝႃႈၸိူင်ႉၼၼ်ၶႃႈလႃႇၼႆ ၵူၼ်းႁဝ်းၶႃႈ ဢမ်ႇၸႂ်ႈဝႃႈ ၵိူတ်ႇမႃးၸူဝ်ႈလဵဝ် ၸၢတ်ႈလဵဝ်သေလႄႈ မၼ်းတေယဝ်ႉယႃႇၵႂႃႇ ဢမ်ႇၵိူတ်ႇထႅင်ႈၼႆၵေႃႈ ဢမ်ႇဝႃႈၶႃႈလူး ၼေႃႈ။ ၵွပ်ႈပိူဝ်ႈၼၼ် ၼႂ်းပုတ်ႉထသႃႇသၼႃႇၶွင်ႁဝ်းၶႃႈ လႆႈသင်ႇသွၼ် လၢတ်ႈၵၼ်ဝႆႉ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းၶႃႈ ပဵၼ်ၽူႈႁူႉၸႅင်ႈႁၼ်လႅင်း ၼႂ်း 31 ၶူင်းတင်းသဵင်ႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ် မၼ်းၸဝ်ႈလႆႈႁူႉၸႅင်ႈႁၼ်လႅင်းဝႃႈ ၵူၼ်းႁဝ်းၶႃႈ ဢမ်ႇဝႃႈတေပဵၼ်တူဝ်သတ်းၵေႃႈလီ ပဵၼ်ၵူၼ်းၵေႃႈလီ ပဵၼ်ၽီၵေႃႈယဝ်ႉ ပဵၼ်သၢင်ၵေႃႈယဝ်ႉ ပေႃးဝႃႈလႆႈၵိူတ်ႇ ၵိူတ်ႇတၢႆ တၢႆယူႇၼႂ်း 31 ၶူင်းၼႆႉၼႆၸိုင် တိုၼ်းဝႃႈဢမ်ႇပူၼ်ႉလႆႈလွင်ႈတၢင်းတုၵ်ႉၶၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်တေပူၼ်ႉလႆႈတၢင်းတုၵ်ႉၶၼၼ်ႉၵေႃႈ မီးသဵၼ်ႈတၢင်းမၼ်းယူႇဢၼ်လဵဝ်ၵူၺ်း ၼၼ်ႉၵေႃႈပဵၼ်ၼိပ်ႉပၢၼ်ႇၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ် တႃႇတေထိုင်ၼိပ်ႉပၢၼ်ႇဢၼ်ဝႃႈၼၼ်ႉၼႆ ငဝ်ႈႁၢၵ်ႈသၢၵ်ႈသေႇမၼ်းၵေႃႈ တိုၼ်းတေလႆႈပဵၼ်ၵူၼ်းလီဢွၼ်တၢင်းၼႆၶႃႈဝႃႈၼေႃႈ။ ပဵၼ်ၵူၼ်းလီၵူၼ်းမျၢတ်ႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၶႃႈ ဢမ်ႇၸႂ်ႈဝႃႈ မိူဝ်ႈလဵဝ်ၼႆႉ တေယူႇၵႂႃႇ 100 ပီ 100 ပီၼႆ ပဵၼ်လႆႈၶႃႈ။ ဢသၢၵ်ႈပွတ်းလူင်းတိၵ်းတိၵ်းၼႆၶႃႈဝႃႈၼေႃႈ။ ပေႃးဝႃႈဢသၢၵ်ႈပွတ်းလူင်းတိၵ်းတိၵ်း ၵႃႈပၢၼ်မိူဝ်ႈလဵဝ်ၼႆႉၼႆ ဢမ်ႇထိုင် 100 ဢေႃႈၶႃႈလူး။ ဢမ်ႇထိုင် 100 ၼႆႉ ၵမ်ႈၽွင်ႈ ၵူၼ်းႁဝ်းၶႃႈၼႆႉ ႁဵတ်းတႄႉႁဵတ်းဝႃႈ ႁႃတႄႉႁႃဝႃႈ သမ်ႉပေႃးဢမ်ႇၵိၼ်ဢမ်ႇယမ်ႉ သမ်ႉပေႃးဢမ်ႇလူႇဢမ်ႇတၢၼ်း သမ်ႉပေႃးဢမ်ႇလိုမ်းဢမ်ႇယင်ႉဢမ်ႇသဝ်းၼႆ မိူၼ်ၸိူင်ႉၼင်ႇဝႃႈ ၸဝ်ႈၵဝ်ႇတေယူႇၵႂႃႇထႅင်ႈပဵၼ်မိုၼ်ႇပီ ႁဵင်ပီ လၢၼ်ႉပီ သႅၼ်ပီ ၸိူဝ်းၼၼ်ႉၼႆ ပီႈၼွင်ႉၶဝ်ဝူၼ်ႉတူၺ်းၶႃႈလူး။ ဢမ်ႇထိုင် 100 ပီဢေႃႈၶႃႈ ၵႃႈပၢၼ်မိူဝ်ႈလဵဝ်ၼေႃႈ။ မၢင်ၸိူဝ်းမၢင်ၵေႃႉသမ်ႉ ပႃးယင်းဝႃႈ ဢူဝ်း ငိုၼ်းၶမ်းၼႆႉ လူဝ်ႇႁႃၵူႈလွၵ်းၵူႈလၢႆး လူဝ်ႇဢဝ်ၵူႈမဵဝ်း ၼင်ႇႁိုဝ်တေလႆႈငိုၼ်းလႆႈၶမ်းမႃးၼႆ ႁဵတ်းၵူႈၸိူဝ်ႉၵူႈမဵဝ်း ႁဵတ်းၵူႈလွင်ႈၵူႈတၢင်းၼႆ မိူၼ်ၸိူင်ႉႁိုဝ်ၶႃႈလႆႈဝႃႈၸိူင်ႉၼၼ်ၼႆ။ မၢင်ၸိူဝ်းမၢင်ၵေႃႉ ၽိူဝ်ႇဝႃႈတေလႆႈ တႃႇတေလႆႈငိုၼ်းၶမ်းမႃး ဢၼ်ဝႃႈၼၼ်ႉၼႆ ၶႃႈပိူၼ်ႈႁႅမ်ပိူၼ်ႈၵေႃႈ ႁဵတ်းမႃးၼႆၶႃႈဝႃႈၼေႃႈ။ တႃႇတေလႆႈငိုၼ်းၶမ်း ၵႃႉယႃႈ ၶၢႆယႃႈ ၶၢႆလဝ်ႈ ၶၢႆၶွင်မဝ်းမိင်းပၼ်ပိူၼ်ႈ ၸိူဝ်းၼႆႉၼႆၵေႃႈ ႁဵတ်းမႃးသေလႄႈ ၵမ်ႈၽွင်ႈသမ်ႉ ၵႃႉၶၢႆၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်ႁႅမ်တူဝ်ၸႂ်ပိူၼ်ႈ ၸိူဝ်းၼႆႉၵေႃႈ ႁဵတ်းမႃး ပေႃးဝႃႈလႆႈငိုၼ်းလႆႈၶမ်းၼမ်။ ၵမ်ႈၽွင်ႈသမ်ႉ ၶၢႆပၼ်မဵဝ်းဢၼ်ပဵၼ်ယႃႈၵွင်ႉယႃႈမိူဝ်ႇ ၸိူဝ်းၼႆႉၵေႃႈ ဢမ်ႇသင်ႇထုၵ်ႇတီႈႁဵတ်းၼႆၶႃႈဝႃႈၼေႃႈ။ ယႃႈၵွင်ႉယႃႈမိူဝ်ႇၸိူဝ်းၼႆႉၼႆ မၼ်းဢမ်ႇၸႂ်ႈဝႃႈ ႁဵတ်းမႃးတွၼ်ႈတႃႇတေဢဝ် ႁဵတ်းႁႂ်ႈဢသၢၵ်ႈပိူၼ်ႈလီၼႆ ဢမ်ႇၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸိူဝ်းၼႆႉၵေႃႈ လႆႈဝႃႈပဵၼ်ၵၢၼ်ဝူတ်ႈဢပျၢတ်ႈတင်းမူတ်းၼႆၶႃႈဝႃႈ။ ၽြႃးပဵၼ်ၸဝ်ႈႁေႃးဝႆႉဝႃႈ သင်ၸိူဝ်ႉဝႃႈ ၵၢၼ်ၸိူဝ်းၼႆႉ ႁဵတ်းႁႃလႆႈငိုၼ်းမႃးၼမ်သေတႃႉၵေႃႈ ဢဝ်ၵႂႃႇလူႇၵႂႃႇလွင်း ဢဝ်ၵႂႃႇၸႃႇၵတႃႇၼ ႁဵတ်းလွင်ႈတၢင်းလီၼႆၵေႃႈ ဢမ်ႇမီးၵုသူဝ်ႇၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ငိုၼ်းဝူတ်ႈဢပျၢတ်ႈၼႆၶႃႈၼေႃႈ။ ငိုၼ်းဝူတ်ႈဢပျၢတ်ႈၼႆႉ ဢဝ်ၵႂႃႇႁဵတ်းဢီႈသင်ၵေႃႈ တိုၼ်းဢမ်ႇပဵၼ်ၽွၼ်းလီၼႆၶႃႈ။ မိူၼ်ၼင်ႇၼမ်ႉဢၼ်တီႈတူမ်ႈလိူတ်ႇလိူတ်ႇမႆႈမႆႈသေလႄႈ ဢဝ်ၵႂႃႇႁူတ်းသႂ်ႇ တီႈတူၼ်ႈယိူဝ်ႈ တူၼ်ႈၽၵ်း တူၼ်ႈမွၵ်ႇ တူၼ်ႈမၢၵ်ႇၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဝူတ်ႈဢပျၢတ်ႈဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးၶႄႈၵၢၼ်ႁႃငိုၼ်းမဵဝ်းလဵဝ်ၼႆၶႃႈ။ ၵၢၼ်ဝူတ်ႈဢပျၢတ်ႈဢၼ်ဝႃႈၼႆႉ မၢင်မဵဝ်းၵေႃႈ ထုၵ်ႇလီလႆႈထိင်းတီႈတူဝ် တီႈၸႂ် တီႈသူပ်း တီႈၵႂၢမ်းၵေႃႈမီးၼႆၶႃႈ။ ၸိူင်ႉႁိုဝ်လႄႈဝႃႈၸိူင်ႉၼၼ်ၼႆ ပေႃးႁဝ်းႁၼ်ပိူၼ်ႈႁဵတ်းလွင်ႈလီလွင်ႈငၢမ်း ပေႃးႁဝ်းႁၼ်ပိူၼ်ႈႁဵတ်းလွင်ႈတႃႇၼ ၵုသူဝ်ႇ ၼႃးမုၼ် ႁဝ်းလူဝ်ႇလႆႈမေႃသႃႇတုဢဝ်ၼႆၶႃႈဢေႃႈ။ ဢမ်ႇၸႂ်ႈဝႃႈၵႂႃႇၶီႈၵႄႉပိူၼ်ႈ ၵႂႃႇသမ်ႇမုၵ်ႈပိူၼ်ႈ ဢမ်ႇၸႂ်ႈဝႃႈၵႂႃႇသႄႉသွမ်းပိူၼ်ႈ ဢမ်ႇၸႂ်ႈဝႃႈၵႂႃႇၶႆႈထိုင်ၸိုဝ်ႈပိူၼ်ႈ ၵေႃႉၼၼ်ႉၵေႃႉၼႆႉၼႆ။ မၢင်ပွၵ်ႈမၢင်လႂ် ၵူၼ်းဢၼ်ၶႆႈမၼ်းၼၼ်ႉၼႆ သမ်ႉပေႃးဢမ်ႇတူၺ်းၶိုၼ်းတူဝ်ၸဝ်ႈၵဝ်ႇၼၼ်ႉၶႃႈၼႃႇၼေႃႈ။ ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ ၸိုဝ်ႈၸႂ်ႈၼႃႇယဝ်ႉ သမ်ႉၵႂႃႇၶႆႈထိုင်ၸိုဝ်ႈပိူၼ်ႈ ၵေႃႉၼၼ်ႉၵေႃႉၼႆႉၼႆ ဢၼ်ၼႆႉၵေႃႈလႆႈဝႃႈပဵၼ်ဝူတ်ႈဢပျၢတ်ႈၵၢမ်ႇ ဝၸီႇၵမ်ႇၼၼ်ႉၶႃႈၼႃႇၼေႃႈ။ ဢမ်ႇၼၼ်ၵေႃႈ မၼေႃးၵမ်ႇၸိူဝ်းၼႆႉ ၵႃႇယၵမ်ႇၸိူဝ်းၼႆႉၼႆၵေႃႈ ၽိတ်းပႃးတင်းမူတ်းၼၼ်ႉၶႃႈၼႃႇၼႃႇ။ ၵွပ်ႈပိူဝ်ႈၼၼ်လႄႈ ၽူႈမျၢတ်ႈၵူၼ်းလီၶဝ်ၼႆႉ ပေႃးဝႃႈႁၼ်ပိူၼ်ႈႁဵတ်းတႃႇၼတၢင်းလီၼႆ လူဝ်ႇလႆႈမေႃသႃႇတုၶႃႈဢေႃႈ။ ဢမ်ႇၸႂ်ႈဝႃႈၵႂႃႇသႄႉပိူၼ်ႈၼႆၶႃႈၼေႃႈ။ သေလႄႈ ပေႃးႁၼ်ပိူၼ်ႈလႆႈလီလႆႈပဵၼ်ၼႆၵေႃႈ လူဝ်ႇလႆႈမေႃၸွၼ်ၸူမ်းၸွမ်းၼၼ်ႉၶႃႈၼႃႇၼေႃႈ။ ဢမ်ႇၸႂ်ႈဝႃႈၵႂႃႇသႄႉပိူၼ်ႈ ၵႂႃႇၼႄးပိူၼ်ႈ ၵႂႃႇၶီႈၵႄႉပိူၼ်ႈၸိူင်ႉၼၼ်ၼႆ ဢမ်ႇထုၵ်ႇၶႃႈၼေႃႈ။ ၼႂ်းထႃႇၼတီႈႁဝ်းၶႃႈပဵၼ်ၸၢဝ်းပုတ်ႉထသႃႇသၼႃႇၵေႃႈလီ ၼႂ်းထႃႇၼတီႈႁဝ်းၶႃႈပဵၼ်ၵူၼ်းၼပ်ႉယမ်ပုတ်ႉထမုၼ်သႅင်ၶမ်းၽြႃးၵေႃႈလီၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈၵေႃႈသင်ႇသွၼ်ႁေႃးဝႆႉဝႃႈ ႁႂ်ႈလႆႈပဵၼ်ၵူၼ်းမေႃမီးမဵတ်ႉတႃႇၼိူဝ်ပိူၼ်ႈ ႁႂ်ႈလႆႈမေႃပဵၼ်ၵူၼ်းမီးၸႂ်ဢီးလူပိူၼ်ႈၼၼ်ႉၶႃႈၼႃႇၼေႃႈ။ ယႃႇပေႁႂ်ႈလႆႈပဵၼ်ၵူၼ်းသမ်ႇမုၵ်ႈသုၵ်ႉၶၢတ်ႈပိူၼ်ႈ ယႃႇပေႁႂ်ႈလႆႈပဵၼ်ၵူၼ်းၶီႈၵႄႉပိူၼ်ႈၼႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵၢၼ်ႁဵတ်းတႃႇၼတၢင်းလီၵုသူဝ်ႇမဵဝ်းၼိုင်ႈၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉဝႃႈ သူပ်းႁဝ်းၵေႃႈမေႃဢုပ်ႇမေႃလၢတ်ႈ ၸႂ်ႁဝ်းၵေႃႈမေႃဝူၼ်ႉလွင်ႈလီၼႆ ဢၼ်ၼႆႉလႆႈဝႃႈပဵၼ်ၽွၼ်းလီ လၢႆပုၼ်ႈလၢႆပုၼ်ႈ သိုပ်ႇၵၼ်ၵႂႃႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၼႆၵေႃႈ